ၵူၼ်းၵေႃႉလႂ်ၵေႃႈ ဢမ်ႇၶႂ်ႈတူၵ်းမိူင်းငရၢႆးသေၵေႃႉ။ ၵူၼ်းၵူႈၵေႃႉၵူႈၵူၼ်း ၶႂ်ႈႁွတ်ႈထိုင်မိူင်းၵတ်းယဵၼ်ၶျၢမ်းသႃႇယူႇၶႃႈၼေႃႈ။ ၼင်ႇႁိုဝ်တေလွတ်ႈမိူင်းငရၢႆး ၼင်ႇႁိုဝ်တေႁွတ်ႈထိုင်မိူင်းၵတ်းယဵၼ်ၶျၢမ်းသႃႇၼၼ်ႉ တေလႆႈႁဵတ်းၸိူင်ႉႁိုဝ်။ ၸွင်ႇႁဝ်းၶႃႈၶတ်းၸႂ်ၵျူဝ်းၸႃး ၵမ်ၵျၢင်ႉတြႃး ႁဵတ်းတၢင်းလူႇတၢင်းတၢၼ်း လူဝ်ႇၸဝ်ႈၵဝ်ႇ တေႁွတ်ႈတေထိုင်လႆႈ မိူင်းၵတ်းယဵၼ်ၶျၢမ်းသႃႇယူႇႁိုဝ်။ ၸွင်ႇႁဝ်းၶႃႈၶတ်းၸႂ်ၵျူဝ်းၸႃး ၵမ်ၵျၢင်ႉတြႃးသေလႄႈ တေလွတ်ႈလႆႈမိူင်းငရၢႆးယူႇၶႃႈႁိုဝ်။ ၽြႃးပဵၼ်ၸဝ်ႈဝႃႈ ၵူၼ်းႁဝ်းၶႃႈၵေႃႉလႂ်ၵေႃႈ ပေႃးတေၸွမ်းဢလူဝ်ႇတူဝ်ၸဝ်ႈၵဝ်ႇ ပေႃးတေဢိင်ပိုင်ႈဢႃးၵူဝ်း တၢင်းၵမ်တၢင်းၵျၢင်ႉတူဝ်ၸဝ်ႈၵဝ်ႇသေလႄႈ ႁႂ်ႈလႆႈႁွတ်ႈထိုင်မိူင်းၵတ်းယဵၼ်ၶျၢမ်းသႃႇၼၼ်ႉ ဢမ်ႇၵႂႃႇလႆႈ ဢမ်ႇႁွတ်ႈလႆႈသေၵေႃႉ ဝႃႈၼႆၶႃႈဝႃႈ။ ပေႃးၼႆ တေလႆႈႁဵတ်းႁိုဝ်။ ၽြႃးပဵၼ်ၸဝ်ႈ ပဵၼ်ၽြႃးဢၼ်ႁၵ်ႉၵူၼ်း ပဵၼ်ၽြႃးဢၼ်ဢမ်ႇၶႂ်ႈႁႂ်ႈၵူၼ်းႁဝ်းၶႃႈ တူၵ်းမိူင်းငရၢႆးသေၵေႃႉ။ မၼ်းၸဝ်ႈပဵၼ်ၽြႃးဢၼ်ၶႂ်ႈႁႂ်ႈၵူၼ်းႁဝ်းၶႃႈ ႁွတ်ႈထိုင်မိူင်းၵတ်းယဵၼ်ၶျၢမ်းသႃႇ ၵူႈၵေႃႉၵူႈၵူၼ်းယူႇၶႃႈ။ ၵႃႈၼႂ်းၵျၢမ်းလိၵ်ႈမီးဝႆႉဝႃႈ ၸဝ်ႈယေႇသု ၶၢမ်ႇတၢင်တူဝ်ၵူၼ်း၊ ၸဝ်ႈယေႇသု တႅၼ်းပၼ်ၼီႈၵူၼ်း၊ ၸဝ်ႈယေႇသု ၶၢမ်ႇတၢႆပုၼ်ႈၵူၼ်း ဝႃႈၼႆၶႃႈ။ ႁဵတ်းသင်ၸဝ်ႈယေႇသု ၶၢမ်ႇတၢင်တူဝ်ပုၼ်ႈၵူၼ်း တႅၼ်းပၼ်ၼီႈၵူၼ်း ၶၢမ်ႇတၢႆပုၼ်ႈၵူၼ်းၶႃႈလႄႈ။ ၵွပ်ႈပိူဝ်ႈဝႃႈ ၸဝ်ႈယေႇသု ပဵၼ်ၸဝ်ႈမႅတ်ႉတႃႇ ၸဝ်ႈၵရုၼႃႇ ၸဝ်ႈဢၼ်ဢဵတ်းလူႁၵ်ႉပႅင်းၵူၼ်းလႄႈ ၸင်ႇမၼ်းၸဝ်ႈ ၶၢမ်ႇတၢင်တူဝ်ပုၼ်ႈၵူၼ်း ၶၢမ်ႇတႅၼ်းပၼ်ၼီႈၵူၼ်း ၶၢမ်ႇတၢႆပုၼ်ႈၵူၼ်းႁဝ်းၶႃႈယူႇၶႃႈယဝ်ႉ။ ဝႃႈတႄႉမၼ်း ၵွပ်ႈပိူဝ်ႈဝူတ်ႈဢပျတ်ႈ တၢင်းၽိတ်း တၢင်းႁၢႆႉ တၢင်းမိူတ်ႈၵူၼ်းၼၼ်ႉ ၵူၼ်းတေလႆႈၶၢမ်ႇတၢမ်ႇမိူင်းငရၢႆးၶႃႈ ဢမ်ႇလွတ်ႈသေၵေႃႉ။ ၵူၺ်းၵႃႈ ၼင်ႇႁိုဝ်တေလွတ်ႈတၢမ်ႇမိူင်းငရၢႆးၼၼ်ႉၸိုင် ၸဝ်ႈယေႇသု မၼ်းၸဝ်ႈၸင်ႇလႆႈမႃးၶၢမ်ႇတၢင်တူဝ် သူၸဝ်ႈႁဝ်းၶႃႈလႄႈ ႁႂ်ႈသူၸဝ်ႈႁဝ်းၶႃႈ လွတ်ႈတၢမ်ႇမိူင်းငရၢႆးၵူၺ်းၶႃႈယဝ်ႉ။ ၸဝ်ႈယေႇသုဝႃႈ ၵဝ်ပဵၼ်သဵၼ်ႈတၢင်းဢေႃႈ၊ သမ်ႇမႃႇတြႃးၵေႃႈပဵၼ်ဢေႃႈ၊ ဢသၢၵ်ႈၵေႃႈပဵၼ်ဢေႃႈ။ ပေႃးဢမ်ႇဢိင်ပိုင်ႈၵဝ်ၸိုင် ၽူႈလႂ်သေၵေႃႉသေၵူၼ်း ဢမ်ႇႁွတ်ႈထိုင်ၵႃႈတီႈၸဝ်ႈပေႃႈၵဝ်ၼၼ်ႉလႆႈ ဝႃႈၼႆၶႃႈ။ ၸဝ်ႈယေႇသု ပဵၼ်သဵၼ်ႈတၢင်း၊ သဵၼ်ႈတၢင်းဢၼ်တေဢွၼ်သူင်ႇႁဝ်းၶႃႈ ႁႂ်ႈလႆႈႁွတ်ႈထိုင်ၵႂႃႇ မိူင်းၵတ်းယဵၼ်ၶျၢမ်းသႃႇ။ ၸဝ်ႈယေႇသု ပဵၼ်သမ်ႇမႃႇတြႃး၊ ပဵၼ်ၽြႃးဢၼ်ႁဵတ်းႁႂ်ႈႁဝ်းၶႃႈ ပဵၼ်ၵူၼ်းဢၼ်သိုဝ်ႈတေႃႇမူတ်းၸၢင်ႇၶၢဝ်သႂ်။ ၸဝ်ႈယေႇသု ပဵၼ်ဢသၢၵ်ႈ၊ ပဵၼ်ဢသၢၵ်ႈဢၼ်ႁႂ်ႈႁဝ်းၶႃႈ လိပ်းၼိၵ်ႉၸထႃႇဝရႃႉ ၵႃႈၼႂ်းၽုင်ႇမိူင်းၵၢင်ႁၢဝ် ၽြႃးပဵၼ်ၸဝ်ႈယူႇၶႃႈ။ ၼင်ႇႁိုဝ်တေလႆႈ မင်ႇၵလႃႇတၢင်းလီ ၽြႃးၸဝ်ႈယေႇသုလႄႈ ႁွတ်ႈထိုင်မိူင်းၵတ်းယဵၼ်ၶျၢမ်းသႃႇၼၼ်ႉ တေလႆႈဢိင်ပိုင်ႈဢႃးၵူဝ်း ၽြႃးၸဝ်ႈယေႇသုၵူၺ်းၶႃႈယဝ်ႉ။ ၸင်ႇဝႃႈ မၼ်းၸဝ်ႈပဵၼ်ၸဝ်ႈၵႄႇၶျွတ်ႈၵူၼ်း ဝႃႈၼႆၶႃႈ။ ၵေႃႉဢၼ်လႆႈၶၢမ်ႇတၢင်းဢၼ်ၸဝ်ႈယေႇသု ၵႄႇသႄႇၶျွတ်ႈဢဝ်ၼၼ်ႉ တေလႆႈမီးၸူဝ်ႈတႃႇဢသၢၵ်ႈ ဢၼ်ၸူမ်းသိူဝ်းမူၼ်ႈပျေႃႇ၊ တေလႆႈတမ်းၸႂ် ပုၼ်ႈၸူဝ်ႈၼႆႉၸၢတ်ႈၼႆႉၵူၺ်းဢမ်ႇၵႃး ပုၼ်ႈၸူဝ်ႈၼႃႈၸၢတ်ႈၼႃႈၼႆႉၵေႃႈ ဢမ်ႇလူဝ်ႇၵူဝ် ဢမ်ႇလူဝ်ႇမႆႈၸႂ်ၶီၸႂ်လႅင်ၸႂ်သင်ၶႃႈယဝ်ႉ။ ၸဝ်ႈယေႇသု မၼ်းၸဝ်ႈပဵၼ်ၽြႃး၊ ၽြႃးသူလဵဝ်ပႃးလဵဝ်၊ ၽြႃးဢၼ်ၽၢၼ်ႇသၢင်းႁဵတ်းပဵၼ်ၵူၼ်း၊ ၽြႃးဢၼ်ဢုပ်ႉပိူင်ႇၵႃႈမီးတင်းသဵင်ႈတင်းမူတ်း၊ ၽြႃးပဵၼ်ၸဝ်ႈဢၼ်ႁၵ်ႉၵူၼ်းလႄႈ ပဵၼ်ၽြႃးဢၼ်ၶၢမ်ႇဢဝ်ၸႃႇတိၵူၼ်း ဢဝ်တူဝ်ၵူၼ်း ဢဝ်ၸိုဝ်ႈၵူၼ်း ဢၼ်ဝႃႈၸဝ်ႈယေႇသုလႄႈ ၸႂႃႇလူင်းမႃးမိူင်းၵူၼ်း ႁႂ်ႈလႆႈမႃးၵႄႇသႄႇၶျွတ်ႈဢဝ်ၵူၼ်းႁဝ်းၶႃႈယူႇၶႃႈ။ ၽြႃးၸဝ်ႈယေႇသု မၼ်းၸဝ်ႈၸႂႃႇလူင်းမႃးမိူင်းၵူၼ်း ဢမ်ႇၸႂ်ႈဝႃႈပုၼ်ႈမၼ်းၸဝ်ႈ၊ မၼ်းၸဝ်ႈၸႂႃႇလူင်းမႃးပုၼ်ႈသူၸဝ်ႈႁဝ်းၶႃႈ ၵူႈၵေႃႉၵူႈၵူၼ်းယူႇၶႃႈ။ မၼ်းၸဝ်ႈမႃး ဢမ်ႇၸႂ်ႈဝႃႈတေလႆႈမႃးၶၢမ်ႇၸေးၸိမ်ႇ လေႃးၵီႇလေႃးၵႃႉ၊ မၼ်းၸဝ်ႈမႃး ႁႂ်ႈလႆႈမႃးၶၢမ်ႇတုၵ်ႉၶ ပုၼ်ႈသူၸဝ်ႈႁဝ်းၶႃႈယူႇၶႃႈ။ မၼ်းၸဝ်ႈမႃး ႁႂ်ႈႁဝ်းၶႃႈလွတ်ႈသေ ဝူတ်ႈၸုပႃႇတပႅတ်ႈလႄႈ ၵတ်းယဵၼ်ၶျၢမ်းသႃႇၼၼ်ႉၵူၺ်းၶႃႈ။ ႁဝ်းၶႃႈလႆႈႁၼ် ၼႂ်းၸူဝ်ႈတႃႇဢသၢၵ်ႈၸဝ်ႈယေႇသု၊ ၸဝ်ႈယေႇသု မၼ်းၸဝ်ႈၸႂႃႇလူင်းမႃးသေလႄႈ သင်ႇသွၼ်သုင်းမႃႉ ပၼ်တြႃးတၢင်းဢၼ်သိုဝ်ႈတေႃႇၵႃႈတီႈၵူၼ်း။ မၼ်းၸဝ်ႈၸွႆႈထႅမ်ဢဵတ်းလူၵူၼ်း၊ မၼ်းၸဝ်ႈယုၵ်ႉယႃၵူၼ်း၊ မၼ်းၸဝ်ႈႁဵတ်းႁႂ်ႈၵူၼ်းၶႆႈၵူၼ်းပဵၼ် ႁၢႆၶႅၼ်းၼမ်ၼႃႇ၊ မၼ်းၸဝ်ႈႁေႃႈႁိုပ်ႈၽီႁၢႆႉ ဢၼ်ယႃႉၵဝ်းၵူၼ်းၸိူဝ်းၼၼ်ႉၶႃႈ။ မၼ်းၸဝ်ႈယင်းၶၢမ်ႇတုၵ်ႉၶ တၢင်းယၢပ်ႇတၢင်းၽိုတ်ႇ တၢင်းၸဵပ်းတၢင်းသႅပ်ႇ၊ မၼ်းၸဝ်ႈၶၢမ်ႇတၢင်းတၢႆ ၵႃႈၼိူဝ်သဝ်လၵ်းဝႃးမိုဝ်း ပုၼ်ႈဝူတ်ႈၸုပႃႇတပႅတ်ႈ သူၸဝ်ႈႁဝ်းၶႃႈလႄႈ ႁႂ်ႈႁဝ်းၶႃႈလႆႈလွတ်ႈတၢမ်ႇတၢင်းတၢႆၶႃႈယဝ်ႉ။ ႁဝ်းၶႃႈလႆႈႁၼ် ၽြႃးၸဝ်ႈယေႇသု ပဵၵ်ႉသမ်ႉဝႃႈ မၼ်းၸဝ်ႈၶၢမ်ႇတၢင်းတၢႆၵႂႃႇယဝ်ႉသေၵေႃႈယဝ်ႉ၊ ဝၢႆးသေၶၢမ်ႇတၢႆယဝ်ႉ ထူၼ်ႈထိုင် 3 ဝၼ်း မၼ်းၸဝ်ႈသမ်ႉၶိုၼ်းလုၵ်ႉသေၵႃႈတၢင်းတၢႆ ၶိုၼ်းလိပ်းမႃးယူႇၶႃႈ။ မၼ်းၸဝ်ႈပဵၼ်ၽြႃး ဢၼ်မီးတၼ်းၶူဝ်း ဢၼ်ပဵၼ်လႆႈ ၵႃႈမီးတင်းသဵင်ႈတင်းမူတ်းၶႃႈ။ ၸဝ်ႈယေႇသု မၼ်းၸဝ်ႈၶၢမ်ႇဢဝ်တၢမ်ႇတၢင်တူဝ်ၵူၼ်းလႄႈ ႁႂ်ႈၵူၼ်းလွတ်ႈတၢမ်ႇ၊ မၼ်းၸဝ်ႈၶၢမ်ႇတၢႆပူၼ်ႉၵူၼ်းလႄႈ ႁႂ်ႈၵူၼ်းလွတ်ႈတၢင်းတၢႆ။ ၸိူဝ်ႉၼင်ႇဢၼ်ၸဝ်ႈယေႇသု မၼ်းၸဝ်ႈသမ်ႉၶိုၼ်းလုၵ်ႉၵႃႈတၢင်းတၢႆၶိုၼ်းလိပ်းၼၼ်ႉ ၶဝ်ၸိူဝ်းဢၼ်ယုမ်ႇမၢတ်ႈၸဝ်ႈယေႇသု ၵူႈၵေႃႉၵူႈၵူၼ်းၼႆႉၵေႃႈ မိူဝ်ႈဢၼ်ၸဝ်ႈယေႇသု ၸႃႉလူင်းမႃးမိူင်းၵူၼ်းထႅင်ႈပွၵ်ႈတုတိယၼၼ်ႉၸိုင် သမ်ႉၶိုၼ်းတေလႆႈဢသၢၵ်ႈလိပ်းလႄႈ လုၵ်ႉၶိုၼ်းမႃး ၵူႈၵေႃႉၵူႈၵူၼ်းယူႇၶႃႈ။ ၵေႃႉဢၼ်ယုမ်ႇမၢတ်ႈၽြႃးၸဝ်ႈယေႇသု ၵူႈၵေႃႉ တေလႆႈၶၢမ်ႇတၢင်းဢၼ်ၸဝ်ႈယေႇသု ႁွင်ႉၶိုၼ်ႈမိူင်းၵၢင်ႁၢဝ်ၽြႃးပဵၼ်ၸဝ်ႈ ၵူႈၵေႃႉၵူႈၵူၼ်းယူႇၶႃႈဢေႃႈ။ ပီႈၼွင်ႉၶဝ်ဢိူၺ်း၊ ဝႃႈတႄႉမၼ်း ၵူၼ်းႁဝ်းၶႃႈၼႆႉ ႁၢႆႉမိူၵ်ႈသေလႄႈ ႁဵတ်းဢၼ်ဢမ်ႇလီဢမ်ႇငၢမ်း ႁဵတ်းဢၼ်ဢမ်ႇတြႃး ၵွတ်ႇငေႃး ပႅတ်ႉလႅၼ် ယႃႉၵဝ်း ၽိတ်းပိူင် မီးၼမ်ၼႃႇတႄႉၶႃႈ။ ၼင်ႇႁိုဝ်ၵူၼ်းပေႃးတေလႆႈလွတ်ႈတၢမ်ႇၼၼ်ႉၸိုင် ၸဝ်ႈယေႇသုၸင်ႇၵႄႇသႄႇၶျွတ်ႈဢဝ် သူၸဝ်ႈႁဝ်းၶႃႈၶႃႈယဝ်ႉ။ ၼႆႉပဵၼ်ၵွပ်ႈပိူဝ်ႈတႃးႁၵ်ႉမႅတ်ႉတႃႇၽြႃးၸဝ်ႈယေႇသု ဢၼ်မီးၵႃႈၼိူဝ်ၵူၼ်းႁဝ်းၶႃႈၼၼ်ႉၵူၺ်းၶႃႈ။ ႁဝ်းၶႃႈလႆႈႁၼ် တႃးႁၵ်ႉမႅတ်ႉတႃႇၸဝ်ႈယေႇသု ယႂ်ႇၼႃႇတႄႉၶႃႈၼေႃႈ။ ႁဝ်းၶႃႈလႆႈႁၼ် ဢၼ်မၼ်းၸဝ်ႈၶၢမ်ႇၼမ်ၼႃႇ တုၵ်ႉၶၼႃႇ ပုၼ်ႈႁဝ်းၶႃႈၼၼ်ႉ ႁဝ်းၶႃႈလႆႈႁူႉ မႅတ်ႉတႃႇမၼ်းၸဝ်ႈ ယႂ်ႇၵႃႈႁိုဝ် ဢၼ်ဝႃႈၼၼ်ႉၶႃႈ။ ၸဝ်ႈယေႇသု မၼ်းၸဝ်ႈႁၢပ်ႇဢဝ် ဝူတ်ႈဢပျတ်ႈၵူၼ်းႁဝ်းၶႃႈၵႂႃႇ တင်းသဵင်ႈတင်းမူတ်း ႁႂ်ႈႁဝ်းၶႃႈလွတ်ႈဝူတ်ႈဢပျတ်ႈၶႃႈယဝ်ႉ။ မၼ်းၸဝ်ႈၶၢမ်ႇတၢင်းဢၼ်ၽြႃးပၼ်တၢမ်ႇတၢင်တူဝ်ၵူၼ်းႁဝ်းၶႃႈလႄႈ ၵူၼ်းႁဝ်းၶႃႈလႆႈလွတ်ႈတၢမ်ႇၽြႃးပဵၼ်ၸဝ်ႈယဝ်ႉ။ ၵူၺ်းၵႃႈ ၵူၼ်းၵူႈၵေႃႉတေလွတ်ႈၶႃႈႁိုဝ်။ ဢမ်ႇၸႂ်ႈၶႃႈ။ ၵေႃႉဢၼ်ႁပ်ႉၶၢမ်ႇဢဝ်ၽြႃးၸဝ်ႈယေႇသု၊ ၵေႃႉဢၼ်ယုမ်ႇၽြႃးပဵၼ်ၸဝ်ႈ ၸဝ်ႈယေႇသု ၶၢမ်ႇပုၼ်ႈတူဝ်ၸဝ်ႈၵဝ်ႇယဝ်ႉ ဢၼ်ဝႃႈၼၼ်ႉၵူၺ်း တေလႆႈလွတ်ႈတၢင်းဢၼ်ပၼ်တၢမ်ႇၶႃႈ။ ၸိူဝ်ႉၼင်ႇဢၼ်ၸဝ်ႈယေႇသု မၼ်းၸဝ်ႈပၼ်ၶွင်ၽၢၵ်ႇလၢၵ်ႈသွင်ႇ တၢင်းဢၼ်လွတ်ႈၽေး တၢင်းဢၼ်လွတ်ႈတၢမ်ႇ တီႈႁဝ်းၼၼ်ႉ ပေႃးႁဝ်းၶႃႈဢမ်ႇႁပ်ႉဢမ်ႇဢဝ်ၼႆ တေႁဵတ်းႁိုဝ်လႆႈၶႃႈ ပီႈၼွင်ႉၶဝ်။ လွင်ႈတၢင်းဢၼ်လွတ်ႈတၢမ်ႇဢပျတ်ႈလႄႈ ၵတ်းယဵၼ်ၶျၢမ်းသႃႇၼၼ်ႉ ပဵၼ်ၶွင်ၽၢၵ်ႇလၢၵ်ႈသွင်ႇ ၽြႃးၸဝ်ႈယေႇသု ဢၼ်ႁဵတ်းပုၼ်ႈႁဝ်းၼၼ်ႉၶႃႈဢေႃႈ။ မီးဝႆႉပုၼ်ႈၵူၼ်းၵူႈၵေႃႉၶႃႈ။ ၵူၺ်းၵႃႈ ၵေႃႉဢၼ်ဢမ်ႇဢဝ်ၼၼ်ႉ တေဢမ်ႇလႆႈ၊ ၵေႃႉဢၼ်ဢဝ်ၼၼ်ႉ ၸင်ႇတေလႆႈၶႃႈ။ ၽြႃးပဵၼ်ၸဝ်ႈ မၼ်းၸဝ်ႈၼႄတၢင်းႁၵ်ႉမႅတ်ႉတႃႇမၼ်းၸဝ်ႈ တီႈႁဝ်းၶႃႈ ၼႂ်းတၢင်းဢၼ်ၸဝ်ႈယေႇသု ၶၢမ်ႇတၢင်းတၢႆပုၼ်ႈႁဝ်းၶႃႈၼၼ်ႉၵူၺ်းၶႃႈယဝ်ႉဢေႃႈ။ မီးပွၵ်ႈၼိုင်ႈ မီးၶုၼ်သိုၵ်းလူင် ႁူဝ်သိုၵ်းလူင်ၵေႃႉၼိုင်ႈ ၼႂ်းမိူင်းရတ်ႉသျႃး မၼ်းပူင်ဢမိင်ႉဝႆႉ ၼႂ်းမၢၼ်ႈၼႂ်းမိူင်းမၼ်းလႄႈဝႃႈ ၽူႈလႂ်ၽႂ်သေဢမ်ႇဝႃႈ သေၵေႃႉသေၵူၼ်း ပေႃးၽိတ်းပိူင်တြႃး မၢႆမီႈဝၢၼ်ႈမိူင်းၸိုင် တေလႆႈၶၢမ်ႇတၢမ်ႇၶွၼ်ႉ 100 ပွၵ်ႈ ဝႃႈၼႆၶႃႈဢေႃႈ။ ၽူႈလႂ်သေဢမ်ႇဝႃႈ ၵေႃႉဢၼ်ၽိတ်းပိူင်မၢႆမီႈဝၢၼ်ႈမိူင်း တေလႆႈၶၢမ်ႇတၢမ်ႇၶွၼ်ႉ 100 ပွၵ်ႈ။ ၼႆႉပဵၼ်ဢမိင်ႉတြႃးၶုၼ်မိူင်းရတ်ႉသျႃးၶႃႈယဝ်ႉ။ မီးပွၵ်ႈၼိုင်ႈ မီးၵူၼ်းယိင်းၵေႃႉၼိုင်ႈ မၼ်းၵေႃႈႁဵတ်းၽိတ်းပိူင်တြႃးမၢႆမီႈဝၢၼ်ႈမိူင်းသေလႄႈ ပိူၼ်ႈတီႉပိူၼ်ႈယွပ်းမၼ်း မၼ်းတေလႆႈၶၢမ်ႇတၢမ်ႇၶွၼ်ႉ 100 ပွၵ်ႈၶႃႈယဝ်ႉ။ မႄႈယိင်းၵေႃႉၼၼ်ႉ ပဵၼ်ၽႂ်။ မႄႈယိင်းၵေႃႉၼၼ်ႉ ပဵၼ်မႄႈၶုၼ်သိုၵ်းလူင် ဢၼ်ဢုပ်ႉမိူင်းရတ်ႉသျႃး၊ ပဵၼ်မႄႈၶုၼ်သိုၵ်း ဢၼ်ႁဵတ်းမၢႆမီႈတြႃး တေလႆႈၶၢမ်ႇတၢမ်ႇၶွၼ်ႉ ဢၼ်ဝႃႈၼၼ်ႉ ပဵၼ်မႄႈႁူဝ်သိုၵ်း ဢၼ်မီးဢႃႇၼႃႇ ပုၼ်ႈၽွၼ်းယႂ်ႇၼႃႇ ၼိူဝ်မိူင်းရတ်ႉသျႃးၼၼ်ႉၶႃႈ။ ၵမ်းၼႆႉ မိူဝ်ႈဢၼ်ႁူဝ်သိုၵ်းလူင် လႆႈႁၼ်လႆႈႁူႉ ၵေႃႉဢၼ်ပဵၼ်မႄႈမၼ်း လႆႈၶၢမ်ႇတၢင်းဢၼ်တီႉယွပ်း တေလႆႈၶၢမ်ႇတၢမ်ႇၶွၼ်ႉ 100 ပွၵ်ႈၼၼ်ႉ မၼ်းပဵၼ်ၸိူင်ႉႁိုဝ်။ မၼ်းပဵၼ်တၢင်းဢၼ်မႆႈၸႂ်ၶီၸႂ်ၵူၺ်းဢမ်ႇၵႃး မၼ်းပဵၼ်တၢင်းဢၼ်ဢဵတ်းလူမႄႈမၼ်းတႄႉတႄႉ။ ၼင်ႇႁိုဝ်မႄႈမၼ်းတေလႆႈလွတ်ႈတၢမ်ႇၶွၼ်ႉ 100 ပွၵ်ႈၼၼ်ႉ မၼ်းတေလႆႈႁဵတ်းႁိုဝ်။ မၼ်းပူင်ဢမိင်ႉလႆႈယူႇဢေႃႈ။ မၢႆမီႈမိူင်းၼႆႉ ဢမ်ႇတႄႇဢမ်ႇမၼ်ႈ တေလႆႈယႃႉပႅတ်ႈၼႆၵေႃႈလႆႈဢေႃႈ။ ပေႃးမၼ်းယႃႉပႅတ်ႈမၢႆမီႈမၢၼ်ႈမိူင်း ဢၼ်မၼ်းႁဵတ်းၼၼ်ႉ မႄႈမၼ်းတေလွတ်ႈတႄႉ။ ၵူၺ်းၵႃႈ မၼ်းပေႃးလႆႈႁဵတ်းမၢႆမီႈမၢၼ်ႈမိူင်း ပေႃးလႆႈလၢတ်ႈဝႆႉ မီးဝႆႉ ပုၼ်ႈၵူၼ်းဝၢၼ်ႈၵူၼ်းမိူင်းၵူႈၵေႃႉယဝ်ႉ မၼ်းဢမ်ႇၸၢင်ႈယႃႉ။ ပေႃးမၼ်းဢမ်ႇၸၢင်ႈယႃႉၼႆ မႄႈမၼ်းတေလႆႈၶၢမ်ႇတၢမ်ႇၶွၼ်ႉ 100 ပွၵ်ႈ ၸွမ်းၼင်ႇမၢႆမီႈမၢၼ်ႈမိူင်း တေလႆႈႁဵတ်းႁိုဝ်။ ၵမ်းၼႆႉ ႁူဝ်သိုၵ်းလူင်ၵေႃႉၼၼ်ႉ ၼင်ႇႁိုဝ်မႄႈမၼ်းတေဢမ်ႇလႆႈၶၢမ်ႇတၢမ်ႇၶွၼ်ႉၼၼ်ႉ မၼ်းၶၢမ်ႇတၢမ်ႇၶွၼ်ႉ 100 ပွၵ်ႈ တၢင်တူဝ်မႄႈမၼ်းလႄႈ ဢမ်ႇႁႂ်ႈမႄႈမၼ်းလႆႈၶၢမ်ႇ ဢမ်ႇႁႂ်ႈမႄႈမၼ်းလႆႈၸဵပ်း။ မၼ်းၶၢမ်ႇမၼ်းၸဵပ်းတၢင်တူဝ်မႄႈမၼ်းလႄႈ ႁႂ်ႈမႄႈမၼ်းလွတ်ႈတၢမ်ႇၶွၼ်ႉၵႂႃႇယဝ်ႉဢေႃႈ။ မိူၼ်ၸိူင်ႉၼၼ်ၶႃႈယဝ်ႉ ပီႈၼွင်ႉၶဝ်။ ၸဝ်ႈႁဝ်းၶႃႈ ၸဝ်ႈယေႇသု မၼ်းၸဝ်ႈၶၢမ်ႇတၢမ်ႇပုၼ်ႈသူၸဝ်ႈႁဝ်းၶႃႈ၊ ၶၢမ်ႇတၢင်တူဝ်သူၸဝ်ႈႁဝ်းၶႃႈၵႂႃႇ ၼိူဝ်သဝ်လၵ်းဝႃးမိုဝ်းလႄႈ ႁႂ်ႈႁဝ်းၶႃႈလွတ်ႈတၢမ်ႇၶႃႈယဝ်ႉ၊ ႁႂ်ႈႁဝ်းၶႃႈလွတ်ႈၽေးၶႃႈယဝ်ႉ။ ၵွပ်ႈပိူဝ်ႈၵျေးၸူးမႅတ်ႉတႃႇၸဝ်ႈယေႇသု ၸင်ႇႁဝ်းၶႃႈလႆႈလွတ်ႈၶႃႈယဝ်ႉဢေႃႈ။ ၵေႃႉဢၼ်ယုမ်ႇမၢတ်ႈဢိင်ပိုင်ႈၸဝ်ႈယေႇသု ႁႂ်ႈၸဝ်ႈယေႇသုပဵၼ်ၸဝ်ႈၵႄႇၶျွတ်ႈတူဝ်ၸဝ်ႈၵဝ်ႇၼၼ်ႉ တေလႆႈလွတ်ႈတၢမ်ႇဢပျတ်ႈ ၵူႈၵေႃႉၵူႈၵူၼ်းၶႃႈ။ တေလႆႈၶၢမ်ႇတၢင်းဢၼ်ၽြႃးပဵၼ်ၸဝ်ႈ ပွႆႇပၼ် ၶၢင်းပၼ် ဝူတ်ႈဢပျတ်ႈ ဢၼ်လႆႈၽိတ်းပိူင်ပူၼ်ႉလိူဝ်မႃးၸိူဝ်းၼၼ်ႉ တင်းသဵင်ႈတင်းမူတ်းယူႇၶႃႈဢေႃႈ။ ႁဝ်းၶႃႈၶိုၼ်းတေလႆႈ ဢၶႂၢင်ႉဢၼ်ထုၵ်ႇမေႃၵၼ်ၶိုၼ်း တင်းၽြႃးပဵၼ်ၸဝ်ႈလႄႈ လႆႈယူႇသဝ်းမူၼ်ႈပျေႃႇလူၺ်ႈၵၼ်တင်း ၽြႃးပဵၼ်ၸဝ်ႈယူႇၶႃႈဢေႃႈ။ ၸဝ်ႈယေႇသု မၼ်းၸဝ်ႈၶႂ်ႈႁႂ်ႈႁဝ်းၶႃႈ ပႆၸွမ်းသဵၼ်ႈတၢင်း ဢၼ်တေလႆႈႁွတ်ႈထိုင် မိူင်းၵတ်းယဵၼ်ၶျၢမ်းသႃႇ မိူင်းၵၢင်ႁၢဝ်ၼၼ်ႉယူႇၶႃႈ။ မၼ်းၸဝ်ႈၶႂ်ႈႁႂ်ႈႁဝ်းၶႃႈ ယူႇလူၺ်ႈၵၼ်တင်းမၼ်းၸဝ်ႈ တႃႇသေႇဢမ်ႇထၢတ်ႇယူႇၶႃႈ။ မၼ်းၸဝ်ႈဢသၢၵ်ႈလိပ်းယူႇ၊ မၼ်းၸဝ်ႈထွမ်ႇငိၼ်းၵႂၢမ်းသူးတွင်းႁဝ်းၶႃႈယူႇ၊ မၼ်းၸဝ်ႈႁဵတ်းပၼ်ႁဝ်း ၸိူဝ်းဢၼ်ပဵၼ်လုၵ်ႈလၢင်းမၼ်းၸဝ်ႈၸိူဝ်းၼၼ်ႉယူႇၶႃႈ။ မၼ်းၸဝ်ႈႁၵ်ႉႁဝ်း သွၼ်ပၼ်ႁဝ်း မႄးၸႂ်ႁဝ်း ႁႂ်ႈၸႂ်ႁဝ်းလႆႈမီးၸႂ်မႅတ်ႉတႃႇ မိူၼ်ၸိူင်ႉၼင်ႇမၼ်းၸဝ်ႈၼၼ်ႉယူႇၶႃႈ။ ပီႈၼွင်ႉၶဝ် ႁဝ်းၶႃႈလႆႈထွမ်ႇလႆႈငိၼ်း လႆႈႁူႉလွင်ႈတၢင်းႁၵ်ႉမႅတ်ႉတႃႇၸဝ်ႈယေႇသု လၢႆလၢႆၵူၺ်း ဢမ်ႇလႆႈၶႃႈ။ ႁဝ်းၶႃႈႁူႉထွမ်ႇပွင်ႇလႅင်းၸႂ်ၵူၺ်း ဢမ်ႇၵႃး တေလႆႈယုမ်ႇ။ ပေႃးယုမ်ႇယဝ်ႉ ႁဝ်းၶႃႈတေလႆႈတွင်းပၼ် ဝူတ်ႈဢပျတ်ႈၸဝ်ႈၵဝ်ႇ တၢင်းၽိတ်းၸဝ်ႈၵဝ်ႇ။ ႁဝ်းၶႃႈတေလႆႈဢိင်ပိုင်ႈဢႃးၵူဝ်းမၼ်းၸဝ်ႈ ႁဝ်းၶႃႈၸင်ႇတေလွတ်ႈမိူင်းငရၢႆး ၸင်ႇတေႁွတ်ႈထိုင် မိူင်းၵတ်းယဵၼ်ၶျၢမ်းသႃႇၶႃႈဢေႃႈ။ ၵေႃႉဢၼ်ယုမ်ႇမၢတ်ႈႁပ်ႉဢဝ်ၸဝ်ႈယေႇသုလႄႈ ၶုၵ်းၸႂ်လႆႈၶႆႈၸႂ်ထူပ်း တၢင်းၽိတ်းဝူတ်ႈဢပျတ်ႈၸဝ်ႈၵဝ်ႇလႄႈ တွင်းပၼ်ၼၼ်ႉ တေလႆႈၶၢမ်ႇတၢင်းဢၼ်ပွႆႇလွတ်ႈ ဢမၢၼ်ႇၶၼ်ပဵၼ်တႄႉတႄႉ ဝႃႈၼႆၶႃႈ။ ၼႂ်းသမ်ႇမႃႇၵျၢမ်းလိၵ်ႈမီးဝႆႉဝႃႈ ပေႃးႁဝ်းၶႃႈၽုၺ်ႇဢွၵ်ႇၼႄပျႃး ဢပျတ်ႈတၢင်းၽိတ်းၸဝ်ႈၵဝ်ႇလႄႈ တွင်းပၼ်ၸိုင် ၽြႃးပဵၼ်ၸဝ်ႈဢၼ်ပျေႉၸုမ်ႇဝႆႉတင်းသဵတ်ႈၸႃႇတြႃး ဢိၵ်ႇတင်းတြႃးတၢင်းဢၼ်သိုဝ်ႈတေႃႇၼၼ်ႉ တၵ်းပွႆႇလွတ်ႈပၼ်ဢပျတ်ႈႁဝ်းလႄႈ ႁႂ်ႈႁဝ်းၵၢင်းလွတ်ႈတင်းတုၸရိူၵ်ႈဢပျတ်ႈ ၵႃႈမီးတင်းသဵင်ႈတင်းလူင်ဢေႃႈ ဝႃႈၼႆၶႃႈ။ သမ်ႇမႃႇၵျၢမ်းလိၵ်ႈဝႃႈ ပေႃးႁဝ်းယိုၼ်ႈဢပျတ်ႈလႄႈ တွင်းပၢၼ်ႇမၼ်းၸဝ်ႈၸိုင် တၵ်းပွႆႇလွတ်ႈပၼ်ဢပျတ်ႈႁဝ်း ႁႂ်ႈႁဝ်းပဵၼ်ၵေႃႉဢၼ်သိုဝ်ႈတေႃႇဢေႃႈ ဝႃႈၼႆၶႃႈ။ ၼႂ်းသမ်ႇမႃႇၵျၢမ်းလိၵ်ႈမီးဝႆႉဝႃႈ ၶဝ်ၸိူဝ်းဢၼ်ႁပ်ႉဢဝ်မၼ်းၸဝ်ႈတင်းလၢႆၼၼ်ႉ တၵ်းလႆႈၶၢမ်ႇတၢင်းဢၼ်ႁွင်ႉပဵၼ်လုၵ်ႈၽြႃးပဵၼ်ၸဝ်ႈဢေႃႈ ဝႃႈၼႆၶႃႈ။ တၢင်းဢၼ်ၶုၵ်းၸႂ်လႆႈမႆႈၸႂ်ဢပျတ်ႈ ပဵၼ်တၢင်းဢၼ်ၸုၼ်ႉပႅတ်ႈ တၢင်းဢၼ်ႁၢႆႉမိူၵ်ႈ ဢၼ်ပဵၼ်ဝူတ်ႈဢပျတ်ႈ ၵႃႈမီးတင်းသဵင်ႈတင်းမူတ်းၼၼ်ႉလႄႈ ယွၼ်းႁႂ်ႈၽြႃးပဵၼ်ၸဝ်ႈ ပွႆႇလွတ်ႈပၼ်ဢပျတ်ႈႁဝ်းသေယဝ်ႉ ဢိင်ပိုင်ႈမၼ်းၸဝ်ႈ ႁႂ်ႈလႆႈယူႇသဝ်း ႁႂ်ႈလႆႈဢသၢၵ်ႈလိပ်း ၼႂ်းၸူဝ်ႈတႃႇဢသၢၵ်ႈ ဢၼ်လီဢၼ်မျၢတ်ႈ ဢၼ်မူတ်းၸၢင်ႇ ၵႃႈၼႂ်းၽြႃးၸဝ်ႈယေႇသုၼၼ်ႉၵူၺ်းၶႃႈ။ မိူဝ်ႈႁဝ်းၶႃႈတွင်းပၢၼ်ႇဝူတ်ႈဢပျတ်ႈႁဝ်းၶႃႈၼၼ်ႉ ႁဝ်းၶႃႈတေလႆႈႁပ်ႉၶၢမ်ႇဢဝ် မင်ႇၵလႃႇတၢင်းလီ တၢင်းဢၼ်ပွႆႇလွတ်ႈ တၢင်းဢၼ်ၶၢင်းပၼ်ဝူတ်ႈဢပျတ်ႈ ၸိူဝ်းၼၼ်ႉယူႇၶႃႈဢေႃႈ။ ဢမ်ႇလႆႈမႆႈၸႂ်ၶီၸႂ်လႅင်ၸႂ်သင်ၶႃႈယဝ်ႉ။ လႆႈတမ်းၸႂ်လႄႈ မီးတၢင်းၼိမ်တၢင်းၸူမ်း တၢင်းသိူဝ်းတၢင်းမူၼ်ႈတၢင်းပျေႃႇၶႃႈယဝ်ႉ။ ပိၵ်ႉသမ်ႉဝႃႈ မိူဝ်ႈပူၼ်ႉမႃး လႆႈၽိတ်းလႆႈပိူင်ႈမႃး လႆႈႁၢႆႉလႆႈမိူၵ်ႈမႃး မီးဝူတ်ႈဢပျတ်ႈၼၵ်းၼႃၼမ်ၼႃ လီဢူၵ်းလီဢၢႆၼႃသေတႃႉၵေႃႈ ၵွပ်ႈပိူဝ်ႈတၢင်းဢၼ်တွင်းပၢၼ်ႇၸဝ်ႈၽြႃး ၵွပ်ႈပိူဝ်ႈတၢင်းဢၼ်ဢိင်ပိုင်ႈဢႃးၵူဝ်းၸဝ်ႈၽြႃးလႄႈ လႆႈၶၢမ်ႇၸဝ်ႈၽြႃးပွႆႇဝၢင်းၶၢင်းပၼ် ဝူတ်ႈဢပျတ်ႈႁဝ်းၶႃႈယူႇယဝ်ႉ။ ဝိၺိၺ်ႇမူတ်းၸၢင်ႇၸဝ်ႈၽြႃး ၶဝ်ႈမႃးယူႇၼႂ်းႁူဝ်ၸႂ်ႁဝ်းၶႃႈလႄႈ ၶျွတ်ႈဢဝ်ႁဝ်းၶႃႈ လွတ်ႈဢွၵ်ႇသေၵႃႈၼႂ်းၸူဝ်ႈတႃႇဢသၢၵ်ႈ ဢၼ်ၵူဝ်ၵိူၵ်ႇႁၢႆႉမိူၵ်ႈၼၼ်ႉသေလႄႈ ႁႂ်ႈလႆႈမီးၸူဝ်ႈတႃႇဢသၢၵ်ႈ ဢၼ်မူတ်းၸၢင်ႇၶၢဝ်သႂ်ယူႇၶႃႈယဝ်ႉ။ ပဵၼ်ၵေႃႉၵိူတ်ႇမႂ်ႇ မီးၸူဝ်ႈတႃႇဢသၢၵ်ႈဢၼ်မႂ်ႇ ၼႂ်းၸဝ်ႈယေႇသု ၵူႈၵေႃႉၵူႈၵူၼ်းယူႇၶႃႈ။ ၸၢတ်ႈၼႃႈမႃးၼႆႉၵေႃႈ လႆႈတမ်းၸႂ် လႆႈလွႆးႁွတ်ႈထိုင် မိူင်းၵၢင်ႁၢဝ် ၵတ်းယဵၼ်ၶျၢမ်းသႃႇယူႇၶႃႈ။ မင်ႇၵလႃႇၼမ်ၼႃ ဢၼ်ဢမ်ႇၼပ်ႉဢမ်ႇဢၢၼ်ႇလႆႈ ၸိူဝ်းၼၼ်ႉၵေႃႈ ႁဝ်းၶႃႈလႆႈႁပ်ႉၶၢမ်ႇဢဝ်ယူႇၶႃႈ။ တၢင်းၼိမ် တၢင်းဢၼ်ပွႆႇလွတ်ႈ တၢင်းဢၼ်ဝႃႈပဵၼ်လုၵ်ႈၽြႃးပဵၼ်ၸဝ်ႈ မီးၸူဝ်ႈတႃႇဢသၢၵ်ႈမႂ်ႇ ဢၼ်ၵတ်းယဵၼ်ၶျၢမ်းသႃႇၼၼ်ႉ ပဵၼ်မင်ႇၵလႃႇတၢင်းလီလူင် ဢၼ်ႁဝ်းၶႃႈလႆႈတီႈၽြႃးၸဝ်ႈယေႇသု ၵွပ်ႈပိူဝ်ႈတၢင်းယုမ်ႇမၢတ်ႈႁဝ်းၶႃႈ ၼႂ်းၸဝ်ႈယေႇသုၼၼ်ႉၵူၺ်းၶႃႈယဝ်ႉ။ ႁဝ်းၶႃႈၵူႈၵေႃႉ လူဝ်ႇသူးတွင်းဝႃႈ ၽြႃးၸဝ်ႈယေႇသုၶႃႈ၊ ၵဝ်ၶႃႈတၢင်ႇၵျေးၸူးၸဝ်ႈႁဝ်း၊ ၵွပ်ႈပိူဝ်ႈၸဝ်ႈႁဝ်းႁၵ်ႉၶႃႈႁဝ်းလႄႈ ၶၢမ်ႇတၢႆပုၼ်ႈၶႃႈႁဝ်းၵႂႃႇ ၵွပ်ႈပိူဝ်ႈဝူတ်ႈဢပျတ်ႈၶႃႈႁဝ်းၸိူဝ်းၼၼ်ႉၶႃႈဢေႃႈ။ ၶႃႈႁဝ်းယွၼ်းတွင်းပၢၼ်ႇဝူတ်ႈဢပျတ်ႈၶႃႈႁဝ်းလႄႈ ယုမ်ႇမၢတ်ႈႁပ်ႉဢဝ်ၸဝ်ႈႁဝ်းၶႃႈဢေႃႈ။ ၶႅၼ်းတေႃႈပွႆႇလွတ်ႈၶၢင်းပၼ်ဝူတ်ႈဢပျတ်ႈၶႃႈႁဝ်း တင်းသဵင်ႈတင်းမူတ်းလႄႈ ၶႅၼ်းတေႃႈပၼ်ၸူဝ်ႈတႃႇဢသၢၵ်ႈဢၼ်မႂ်ႇ ဢၼ်ၸူမ်းသိူဝ်းမူၼ်ႈပျေႃႇၼၼ်ႉ တီႈၶႃႈႁဝ်းသေၵမ်းၶႃႈ ဝႃႈၼႆ။ ႁဝ်းၶႃႈလူဝ်ႇသူးတွင်းၸိူင်ႉၼႆၶႃႈ။ ပေႃးသူးတွင်းၸိူင်ႉၼႆယဝ်ႉ ဝႃႈၼႆၸိုင် ပီႈၼွင်ႉၶဝ်ဢိူၺ်း ႁဝ်းၶႃႈၸိူဝ်းၼႆႉ လႆႈတၢင်းဢၼ်ၵႄႇသႄႇၶျွတ်ႈဢဝ်လႄႈ လႆႈလွတ်ႈတၢမ်ႇၶႃႈယဝ်ႉ၊ လႆႈႁွတ်ႈထိုင်တၢင်းဢၼ်ၵတ်းယဵၼ်ၶျၢမ်းသႃႇ ၵွပ်ႈပိူဝ်ႈၵျေးၸူးမႅတ်ႉတႃႇ ၽြႃးၸဝ်ႈယေႇသု ဢၼ်ၵႄႇသႄႇၶျွတ်ႈဢဝ်ႁဝ်းၶႃႈၼၼ်ႉၶႃႈယဝ်ႉ။ မိူဝ်ႈၼႆႉ ၵွပ်ႈပိူဝ်ႈပီႈၼွင်ႉႁဝ်းၶဝ် ယုမ်ႇမၢတ်ႈႁပ်ႉဢဝ်ၸဝ်ႈယေႇသုယဝ်ႉလႄႈ ႁဝ်းၶႃႈၵူႈၵေႃႉ ပဵၼ်ၵူၼ်းဢၼ်မႂ်ႇ မီးၸူဝ်ႈတႃႇဢသၢၵ်ႈဢၼ်မႂ်ႇ တဵမ်ဝႆႉတင်းတၢင်းလီမင်ႇၵလႃႇ ဢၼ်ၸူမ်းသိူဝ်းမူၼ်ႈပျေႃႇ တေလႆႈၵတ်းယဵၼ်ၶျၢမ်းသႃႇ ၸူဝ်ႈၼႆႉၸၢတ်ႈၼႆႉၵူၺ်းဢမ်ႇၵႃး ၸူဝ်ႈၼႃႈၸၢတ်ႈၼႃႈၼႆႉၵေႃႈ တေလႆႈဢသၢၵ်ႈလိပ်း ၼိၵ်ႉၸႃႇထႃႇဝရႃႉ ယူႇသဝ်းၸၢမ်ႇၸႃး လူၺ်ႈၵၼ်တင်းၽြႃးၸဝ်ႈယေႇသု ပျေႃႇပျေႃႇမူၼ်ႈမူၼ်ႈ ၵႃႈၼႂ်းမိူင်းၵၢင်ႁၢဝ် ၽြႃးပဵၼ်ၸဝ်ႈယူႇၶႃႈဢေႃႈ။ ႁႂ်ႈၽြႃးၸဝ်ႈယေႇသု ပၼ်မင်ႇၵလႃႇတၢင်းလီ ႁႂ်ႈပီႈၼွင်ႉတႆး ၽူႈရမ်ႇယၼ်ႁဝ်းၶဝ် လႆႈမီးတၢင်းဢၼ်ယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ ၵႂႃႇလီမႃးႁွတ်ႈ လွတ်ႈၽေးဢၼ်ႇတရၢႆႇ ၵူႈၸိူဝ်ႉၵူႈမဵဝ်းလႄႈ ႁႂ်ႈလႆႈမီးတၢင်းၼိမ် တၢင်းၸူမ်း တၢင်းသိူဝ်း တၢင်းမူၼ်ႈ တၢင်းပျေႃႇ ၵူႈၸဝ်ႉၼႂ်ဝၼ်းၶမ်ႈ ၵူႈမိူဝ်ႈၵူႈဝၼ်း။ တႃႇသေႇ ဢမ်ႇထၢတ်ႇသေၵမ်းၶႃႈ။